မႂ်ႇသုင်ၶႃႈ ပီႈၼွင်ႉၸဝ်ႈၶႃႈ မိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 2 လိူၼ်ထီႉ 12 ပီဢိင်းၵလဵတ်ႈ 2019 ၶႃႈ၊ ပီတႆးၶႃႈ 2114 ၼီႈ။ ၶမ်ႈၶိုၼ်းၼႆႉ ၶၢဝ်းယၢမ်း 9 မူင်းပၢႆၼႆႉၼႃႇ မႃးႁူပ်ႉၵၼ်တင်းၶႃႈ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၶႃႈၼေႃႈ။ ၶမ်ႈၶိုၼ်းၼႆႉ လၢႆးၵၢၼ်ပုၵ်းတႆးတိုၼ်ႇၼႆႉၵေႃႈ ဢွၼ်ဢဝ်ပီႈၼွင်ႉတႆးၶႃႈ မႃးႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဢွၼ်တၢင်းသုတ်းၼႆႉၼေႃႈၶႃႈ မႃးထွမ်ႇၶၢဝ်ႇငၢဝ်းၵွၼ်ႇၼႆႉၼေႃႈ။ ဢၼ်ၼႆႉၵေႃႈ ဢဝ်ၶၢဝ်ႇမႃးတီႈ ဝႅပ်ႉသၢႆႉ တႆးလွတ်ႈလႅဝ်းၼႆႉၼေႃႈ တႅမ်ႈတၢင်ႇဝႆႉၼႆႉၼေႃႈ။ တပ်ႉသိုၵ်းၸိုင်ႈတႆး RCSS SSA ၼႆႉၼေႃႈ ၵူတ်ႇထတ်းသိမ်းလႆႈမၢၵ်ႇမႅင်း။ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၵူတ်ႇထတ်းသိမ်းလႆႈမၢၵ်ႇမႅင်း မၢၵ်ႇၵဵပ်ႇၼႆႉၼေႃႈ မၢၵ်ႇၽင်လိၼ်ၼႆႉၼေႃႈ မိူဝ်ႈဝၼ်းထီႉ 28 လိူၼ်ထီႉ 11 2019 ၶႃႈ။ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ မီးလွင်ႈၵူတ်ႇထတ်းသိမ်းလႆႈ မၢၵ်ႇမႅင်းတင်းၼမ်ၼႆႉၼေႃႈ ဢၼ်တပ်ႉသိုၵ်းမၢၼ်ႈ တပ်ႉမ 99 မီးလွင်ႈႁၢင်ႈၵၢင် တီႈႁိမ်းဝၢၼ်ႈဝႃႈ ဢိူင်ႇမိူင်းမူႇၼႆႉၼေႃႈ ၸႄႈဝဵင်းၼမ်ႉတူႈ ၸိုင်ႈတႆးပွတ်းႁွင်ႇ ဝႃႈၼႆၼႆႉၼေႃႈ။ ဢိင်ၼိူဝ်ငဝ်းလၢႆးပၢင်တိုၵ်း လၢႆၸႄႈဝဵင်း ဢၼ်ၼႂ်းမိူင်းၸိုင်ႈတႆးပွတ်းႁွင်ႇ တပ်ႉသိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇ လၢႆမူႇလၢႆၸုမ်း ၵႆႉပဵၼ်ပၢင်တိုၵ်းၵၼ် လၢႆဢွင်ႈတီႈ ယဝ်ႉၼၼ်ႉၼႃႇ သိုၵ်းမၢၼ်ႈမီးလွင်ႈပူၼ်ႉပႅၼ်ၼႃႇ ၸႂ်ႉတိုဝ်းမၢၵ်ႇမႅင်း သႅၼ်းမၢၵ်ႇယဵပ်ႇ MM2 ၼႆႉၼေႃႈ ၽင်ဝႆႉႁိမ်းဝၢၼ်ႈ သူၼ်ႁႆႈၵူၼ်းမိူင်းလႄႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA လႆႈၵူတ်ႇထတ်း သိမ်းလႆႈမၢၵ်ႇမႅင်း တင်းမူတ်းၸဵတ်းလုၵ်ႈၼႆႉၼေႃႈ။ သိုၵ်းမၢၼ်ႈ သႅၼ်းမၢၵ်ႇယဵပ်ႇ MM2 ဢၼ်သိုၵ်းမၢၼ်ႈမီးလွင်ႈႁၢင်ႈၵၢင်ၸႂ်ႉတိုဝ်း ၼႂ်းပၢင်တိုၵ်းတေႃႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းယူႇယၢမ်းလဵဝ်ၼႆႉ ပဵၼ်မၢၵ်ႇသႅၼ်း ပဵၼ်မၢၵ်ႇမႅင်းၼေႃႈ ဢၼ်ၽၢႆႇတပ်ႉသိုၵ်းမၢၼ်ႈ ႁဵတ်းဢွၵ်ႇဝႆႉ တႃႇၸႂ်ႉတိုဝ်း ၼႂ်းတပ်ႉသိုၵ်းမၢၼ်ႈၼႆယူႇယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈမၢၵ်ႇယဵပ်ႇၼႆႉၼေႃႈ မၢၵ်ႇယဵပ်ႇ မၢၵ်ႇမႅင်းၽင်လိၼ်ၼႆႉၼေႃႈ တီႈဢၼ်ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႆႈလူႉလႆႈၸဵပ်း လႆႈတၢႆယွၼ်ႉမၼ်းၼႆႉၼေႃႈ။ ဢမ်ႇဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ဢမ်ႇဝႃႈတူဝ်သတ်းတတ်းမႅင်း တဵမ်မႃႉပဵၼ်ဝူဝ်းပဵၼ်ၵႂၢႆး ၸဝ်ႈၵႃႈၸိူဝ်းၼႆႉၼႆႉၼေႃႈ သင်ဝႃႈမႃးယဵပ်ႇၺႃးမၢၵ်ႇမႅင်းၽင်လိၼ်ၼႆႉၼႆႉၼေႃႈ ၸၢင်ႈလူႉၸၢင်ႈတၢႆ ၸၢင်ႈႁၢႆၵႂႃႇၶႃႈ ပီႈၼွင်ႉၽူႈပၼ်ႁႅင်း။ ဢၼ်ၼႆႉၵေႃႈ တေလႆႈဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ပူၼ်ႉပႅၼ်ၼႆႉၼေႃႈ သုၼ်ႇလႆႈသုၼ်ႇပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵူႈၸၢဝ်းၶိူဝ်း ၵွပ်ႈၼၼ်လႄႈၼႆႉ လွင်ႈၼႆႉၼႆႉၼေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႆႈတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ် လႆႈပၢႆႈလႆႈၼီ လႆႈၶီလႆႈမႆႈၼႆႉၼေႃႈ ၵွပ်ႈပၢင်တိုၵ်းသိုၵ်းသိူဝ်ၼႆႉၼေႃႈ သိုၵ်းလူင်ပွင်ၸိုင်ႈမၢၼ်ႈလႄႈတင်း သိုၵ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶႃႈ ပီႈၼွင်ႉၽူႈပၼ်ႁႅင်း။ ဢၼ်ၼႆႉၶႃႈ ၶၢဝ်ႇၼႆႉၼေႃႈ ၸၢႆးယွတ်ႈၼုမ်ႇၼႆႉၵေႃႈ ၶႂ်ႈယွၼ်းတိုၵ်းသူၼ်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်း ၼႂ်းမိူင်းသၼ်လွႆၸိုင်ႈတႆးၼႆႉၼေႃႈ ႁႂ်ႈမႃးႁူမ်ႈႁွမ်းၵၼ်ၵႂႃႇ ႁႂ်ႈပေႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼၼ်ႉၼႆႉ ႁဝ်းၶႃႈလူဝ်ႇလႆႈၶတ်းၸႂ်ၶႃႈ။ ၼင်ႇႁိုဝ်ႁဝ်းၶႃႈတေလႆႈမႃးမိူင်းၾႅတ်ႇတရႄႇ ဢၼ်ၸႅတ်ႈၸၢင်ႇၼႆႉၼေႃႈ တီႈဢၼ်ပီႈၼွင်ႉၸၢဝ်းၶိူဝ်းၵူႈၸၢဝ်းၶိူဝ်း မီးသုၼ်ႇလႆႈသုၼ်ႇပဵၼ်ႁင်းၶေႃၼႆႉၼေႃႈ သုၼ်ႇတႅပ်းတတ်းႁင်းၶေႃၼႆႉၼေႃႈ သုၼ်ႇပူၵ်းပွင်ႁင်းၶေႃ ယႃႇႁႂ်ႈလႆႈယူႇတႂ်ႈဢႃႇၼႃႇဢေႃးၸႃႇ ၶွင်သိုၵ်းမၢၼ်ႈၶဝ်ၼႆႉၼေႃႈ။ မိူဝ်ႈၼႆႉႁဝ်းၶႃႈ လႆႈယူႇတႂ်ႈဢႃႇၼႃႇဢေႃးၸႃႇသိုၵ်းမၢၼ်ႈၶဝ်မႃး ပီယၢဝ်းၶၢဝ်းႁိုင်ၶႃႈ ပီႈၼွင်ႉၽူႈပၼ်ႁႅင်း ၶၢဝ်းတၢင်း 72 ပီ 73 ပီယဝ်ႉၶႃႈ။ ဢၼ်ၼႆႉၶႃႈ ၸွင်ႇပႃး ပေႃးယဝ်ႉၼႆႉၶႃႈၼေႃႈ ႁိုဝ်ဝႃႈဢမ်ႇပႆႇပေႃးၼႆႉ တေၶႂ်ႈတိုၵ်ႉၶႂ်ႈယူႇတႂ်ႈဢႃႇၼႃႇဢေႃးၸႃႇၶွင်သိုၵ်းလူင်ပွင်ၸိုင်ႈမၢၼ်ႈၶဝ်ၵႂႃႇယူႇထႅင်ႈၶႃႈႁႃႉၼႆႉၼေႃႈ။ ဢမ်ႇၼၼ်ၵေႃႈ တေၶႂ်ႈၶိုၼ်းမႃးပူၵ်းပွင်ဝၢၼ်ႈမိူင်းၸဝ်ႈၵဝ်ႇ ႁႂ်ႈပေႃးလႆႈၶိုၼ်ႈယႂ်ႇမႂ်ႇသုင် ႁႂ်ႈပေႃးၶိုတ်းတၼ်းဝၢၼ်ႈမိူင်းပိူၼ်ႈၵႂႃႇၼၼ်ႉၼႆႉ ႁဝ်းၶႃႈလူဝ်ႇလႆႈၶတ်းၸႂ် တႄႉတႄႉဝႃႈဝႃႈသေလႄႈၼႆႉ မႃး ႁူမ်ႈႁွမ်းပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆႉၶႃႈၼေႃႈ။ သင်ဝႃႈႁဝ်းၶႃႈ မႃးၸွႆႈၵၼ် မၼ်းတိုၼ်းတေလႆႈၶႃႈ။ ႁဵတ်းသင်ႁဵတ်းတႄႉတႄႉၼႆႉၼေႃႈ၊ ႁဵတ်းၸေႃးၸေႉ ဢမ်ႇလႆႈၵိၼ်ၼႆႉၼေႃႈ။ ၸွႆႈၵၼ်ၵိၼ်ၸွင်ႇဝၢၼ်၊ ၸွႆႈၵၼ်ႁၢမ်ၸွင်ႇမဝ်၊ ၸွႆႈၵၼ်ဢဝ်ၸွင်ႇလႆႈၶႃႈ ပီႈၼွင်ႉၽူႈပၼ်ႁႅင်း။ သင်ဝႃႈႁဝ်းၶႃႈဢမ်ႇၸွႆႈၵၼ်ၼႆ မိူင်းသၼ်လွႆၸိုင်ႈတႆး တီႈဢၼ်ၵတ်းယဵၼ် ဢမ်ႇမီးၽူႈၶဵၼ်မႃးယၢမ်ႈမႃးၵဝ်း ၵေႃႈတေဢမ်ႇပဵၼ်မႃးလႆႈၶႃႈ။ ပီႈၼွင်ႉတႆးၽႅၼ်ႇလိၼ်ယႂ်ႇၼႆႉၼေႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉၼႆႉ ပဵၼ်ၼႃႈတီႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈယူႇၼႂ်းမိူင်းၸိုင်ႈတႆး ဢမ်ႇဝႃႈယူႇၼႂ်းမိူင်းၸိုင်ႈထႆး ဢမ်ႇဝႃႈယူႇၵူႈဝၢၼ်ႈၵူႈမိူင်းၼႆႉၼေႃႈ မိူင်းလႂ်သေဢမ်ႇဝႃႈၼႆႉၼေႃႈ ပေႃးဝႃႈပဵၼ်ပီႈၼွင်ႉတႆး မီးၸႂ်ႁၵ်ႉၶိူဝ်းတႆး မီးၸႂ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ၵေႃႈလူဝ်ႇလႆႈမႃး ၽွမ်ႉႁူမ်ႈၵၼ်ႁဵတ်းသၢင်ႈၵႂႃႇၶႃႈ။ လွင်ႈၽွမ်ႉႁူမ်ႈတႆးၼႆႉၼေႃႈ တႆးၽႆးပိူင်ထွင်ႇပၼ်ၼႆႉၼေႃႈ ၼႆႉၶႃႈ ႁဝ်းၶႃႈလူဝ်ႇလႆႈၽွမ်ႉႁူမ်ႈၵၼ်ၼႆႉၼေႃႈ ယႃႇပေ ဝူၼ်ႉဝႃႈပဵၼ်ၼႃႈတီႈၵဝ် ၼႃႈတီႈမႂ်း ၸုမ်းၵဝ်ၸုမ်းမႂ်းၼႆႉၼေႃႈ ႁဝ်းၶႃႈ လူဝ်ႇလႆႈမႃးၽွမ်ႉႁူမ်ႈၵၼ် ၵႂႃႇလႆႈယဝ်ႉၼႆႉၼေႃႈ ယႃႇပေပႂ်ႉၶိင်ႇပႂ်ႉယၢမ်း ၶၢဝ်းယၢမ်းၼႆႉၼေႃႈ ဢမ်ႇပႂ်ႉႁဝ်းၶႃႈၼႆႉၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈလူဝ်ႇလႆႈၽွမ်ႉႁူမ်ႈၵၼ်ၼႆႉၼေႃႈ။ ပီမႂ်ႇယဝ်ႉၼႆႉၼေႃႈ ပီမႂ်ႇ ပီတႆးႁဝ်းၶႃႈ 2114 ၼီႈ ဢၼ်ၼႆႉလႄႈ ၶႂ်ႈတိုၵ်းသူၼ်းပီႈၼွင်ႉတႆးႁဝ်းၶႃႈ မႄးတူဝ်မႂ်ႇၸႂ်မႂ်ႇၼႆႉၼေႃႈ လွင်ႈဢၼ်ၵဝ်ႇၵဝ်ႇ လွင်ႈဢၼ်လီဢမ်ႇငၢမ်း မိူဝ်ႈၵွၼ်ႇပူၼ်ႉမႃးၼၼ်ႉၼႆႉၵေႃႈ လွႆးၵႂႃႇၸွမ်းပီၵဝ်ႇပႅတ်ႈသေၼႆႉၼေႃႈ ပီမႂ်ႇၼႆႉၵေႃႈ ၶႂ်ႈတိုၵ်းသူၼ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈမႃးၽွမ်ႉႁူမ်ႈ ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆႉၼေႃႈ ႁႂ်ႈမေႃႁၵ်ႉၵၼ်ၼႆႉၼေႃႈ ႁႂ်ႈမေႃၽွမ်ႉႁူမ်ႈၵၼ်ၶႃႈ။ ဢေႃႈၶႃႈ သိုပ်ႇသေၼႆႉၼႃႇၶႃႈ မႃးတူၺ်းထႅင်ႈႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ဢၼ်ၼႆႉၵေႃႈ ဢဝ်မႃးၶၢဝ်ႇ တီႈပိူၼ်ႈတႅမ်ႈတၢင်ႇဝႆႉၼႂ်းၾဵတ်ႉပုၵ်ႉၼႆႉၼေႃႈ။ မိူဝ်ႈဝၼ်းထီႉ 30 လိူၼ်ထီႉ 11 2019 ၶႃႈ ယၢမ်းဝၢႆးဝၼ်း 3 မူင်း 30 မိၼိတ်ႉၼၼ်ႉၼႆႉၼေႃႈ သိုၵ်းပျီႇတူႉၸိတ်ႉၼႆႉၼေႃႈ ၸိုဝ်ႈႁွင်ႉ ၸၢႆးလႃႉတွႆး ၸၢဝ်းၶိူဝ်းၶၢင်ၼႆႉၼေႃႈ ဢမ်ႇႁၼ်ၸႂ်ၵူၼ်းပႂ်ႉလူတ်ႉၶိူင်ႈ လၢတ်ႈႁႂ်ႈၵႂႃႇဝႆႉၸွမ်း ၼင်ႇဢွင်ႈတီႈပိူၼ်ႈမီးဝႆႉၼၼ်ႉသေ မီးလွင်ႈထဵင်ၵၼ် ၵေႃႈပဵၼ်သိုၵ်းပျီႇတူႉၸိတ်ႉ ၶိုၼ်းပွၵ်ႈမိူဝ်းႁိူၼ်း မိူဝ်းဢဝ်လႅဝ်းမႃးၽၼ်း သႂ်ႇတီႈၸၢႆးတၢၼ်းသူၺ်ႇၼေႃႈ တီႈၵၢတ်ႇတိူဝ်ႉၺႃး တီႈၵွၵ်းႁူဝ်ၼိုင်ႈႁွႆး တီႈၼိဝ်ႉမိုဝ်းၼိုင်ႈႁွႆးၼေႃႈ။ ယၢမ်းလဵဝ်လႆႈသူင်ႇတူဝ်ယူတ်းယႃ တီႈႁူင်းယႃလႃႈသဵဝ်ႈ ဝႃႈၼႆၼႆႉၼေႃႈ။ ၵူၼ်းပိုၼ်ႉတီႈမိူင်းယေႃလၢတ်ႈၼႄဝႃႈၼႆႉၼေႃႈ တီႈၵၢတ်ႇမိူင်းယေႃၼႆႉ မၼ်းမီးဝႆႉတီႈ ဢွင်ႈတီႈလူတ်ႉဢွၼ်ႇလူတ်ႉလူင်လႄႈ မီးၵူၼ်းပႂ်ႉၵဵပ်းၵႃႈမၼ်းၼႃႇ။ ၵူၺ်းၵႃႈ ၵေႃႉဢၼ်ပဵၼ်သိုၵ်းပျီႇတူႉၸိတ်ႉ ၵွင်းၶႃႈၼႆႉ သမ်ႉဢမ်ႇၶႂ်ႈၵႂႃႇဝႆႉလူတ်ႉတီႈဢၼ်ပိူၼ်ႈၵဵပ်းၵႃႈမၼ်းၼၼ်ႉယဝ်ႉ ၶဝ်မီးလွင်ႈထဵင်ၵၼ်ဝႆႉ ဝႃႈၼႆၼႆႉ။ ဢၼ်ၼႆႉၵေႃႈ ပဵၼ်လွင်ႈပၼ်ႁႃၵၼ်ၼႆႉၼေႃႈ မီးပၼ်ႁႃၵၼ် ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း လႄႈတင်းသိုၵ်းၵူၼ်းမိူင်း ပျီႇတူႉၸိတ်ႉၼႆႉၼေႃႈ လႆႈၽိတ်းမေႃးၵၼ်ၼႆႉၼေႃႈ လွင်ႈၸွတ်ႇလူတ်ႉႁႃႉ ပီႈၼွင်ႉၽူႈပၼ်ႁႅင်း။ တီႈၸွတ်ႇလူတ်ႉမီးဝႆႉ ပိူၼ်ႈသမ်ႉၵဵပ်းငိုၼ်းၼႆႉၼေႃႈ ၵူၺ်းၵႃႈ ပျီႇတူႉၸိတ်ႉ သိုၵ်းၵူၼ်းမိူင်းၼႆႉ ဢမ်ႇၶႂ်ႈသဵင်ႈငိုၼ်းႁႃႉ လၢမ်းၶၢတ်ႈတူၺ်းတႄႉၼႆႉၼေႃႈ ၵေႃႈတေၶႂ်ႈၸွတ်ႇထႅင်ႈတီႈဢမ်ႇလႆႈသဵင်ႈငိုၼ်းၼႆႉၼေႃႈ သမ်ႉၽိတ်းမေႃးၵၼ် တင်းၵူၼ်း တီႈဢၼ်ပႂ်ႉၵဵပ်းငိုၼ်းၵႃႈၸွတ်ႇလူတ်ႉၼႆႉၼေႃႈ သေလႄႈ ပျီႇတူႉၸိတ်ႉ ဢမ်ႇႁၢၼ်ႉၸႂ်ၼႆႉၼေႃႈ ၶိုၼ်းမိူဝ်း ၶိုၼ်းတၢင်းႁိူၼ်းသေလႄႈ ဢဝ်လႅဝ်းမႃးၽၼ်း ၸပ်းၺႃးတီႈၵွၵ်းႁူဝ်ၼိုင်ႈႁွႆးၼႆႉၼေႃႈ ယဝ်ႉၵေႃႈတီႈမိုဝ်းၼိုင်ႈႁွႆး လႆႈမၢတ်ႇၸဵပ်းႁၢဝ်ႈႁႅင်းၼႆႉၼေႃႈ ၵေႃႈသူင်ႇတူဝ်ယူတ်းယႃဝႆႉတီႈႁူင်းယႃလႃႈသဵဝ်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မွၵ်ႇၸႂ်ၸွမ်းတႄႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇဝႆႉၼႂ်းပိုၼ်ႉတီႈၼၼ်ႉၼႆႉၼေႃႈ ၵေႃႈဝႃႈ ထုၵ်ႇတၢင်း ပျီႇတူႉၸိတ်ႉၼႆႉၼေႃႈ သိုၵ်းၵူၼ်းမိူင်း ဢၼ်မီးၸႂ်မိူၵ်ႈလိူင်ႇ လိူင်ႇၸိူင်ႉၼႆႉၼေႃႈ မႃးပေႉၵိၼ်လူလၢႆၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ။ ဢၼ်ၼႆႉၶႃႈ ၸိုဝ်ႈမၼ်းတႄႉ သိုၵ်းၵူၼ်းမိူင်းၼႆႉၼေႃႈ ၵူၺ်းၵႃႈ သမ်ႉလိူင်ႇၸိူင်ႉ မႃးပေႉၵိၼ်ပေႃႈမႄႈၵူၼ်းမိူင်းၼႆႉၼႆႉၼေႃႈ ဢၼ်ၼႆႉၵေႃႈ ဢမ်ႇပေႃးၶႅမ်ႉႁႃႉ ႁဝ်းၶႃႈ ပဵၼ်သိုၵ်းၵူၼ်းမိူင်း ၵေႃႈ လူဝ်ႇလႆႈၸွႆႈထႅမ်ပၼ်ၼႆႉၼေႃႈ ပေႃႈမႄႈၵူၼ်းမိူင်း လူဝ်ႇလႆႈႁႄႉၵင်ႈပၼ် ပေႃႈမႄႈၵူၼ်းမိူင်းၼႆႉၼေႃႈ ဢမ်ႇၸႂ်ႈဝႃႈမႃး ပေႉၵိၼ်လူလၢႆၼႆႉၼေႃႈ ဢၼ်ၼႆႉႁႃႉ ဢမ်ႇၸႂ်ႈဝႃႈမႃးပေႉၵိၼ်ပေႃႈမႄႈၵူၼ်းမိူင်းၼႆႉၼေႃႈ ဢၼ်ၼႆႉၵေႃႈ မၼ်းပႆႇၶႅမ်ႉၼႆႉၼေႃႈ ဢၼ်ၼႆႉၵေႃႈ လူဝ်ႇလႆႈမူၼ်ႉမႄးႁႃႉ။ ၼႂ်းထုင်ႉမိူင်းယေႃၼႆႉၼေႃႈ ယွၼ်ႉငဝ်းလၢႆးဝၢၼ်ႈမိူင်းဢမ်ႇပေႃး ၶႅမ်ႉလႅပ်ႈလီလႄႈ ၵႆႉမီးပၢင်တိုၵ်းႁိမ်းႁွမ်းဝၢၼ်ႈလႄႈ ဢမ်ႇၸၢင်ႈႁဵတ်းၵၢၼ်ႁႃၵိၼ်လဵင်ႉတွင်ႉလီလီၼႆႉၼေႃႈ မီးလွင်ႈလွၵ်ႇငိုတ်ႈထႅင်ႈၼႆၸိုင် ၽၢႆႇၼိုင်ႈၵေႃႈ မိူၼ်ၼင်ႇဝၢၼ်ႈလူင်ၵိပ်ႇ ဝၢၼ်ႈလူင်ဝၢႆးၼႆႉၼေႃႈ ဝၢၼ်ႈပၢင်ထူဝ်ႇလိၼ် ဝၢၼ်ႈၵွင်းလူမ်း တႃႇသီႇဝၢၼ်ႈၼႆႉ ယူႇတီႈလုမ်းပျီႇတူႉၸိတ်ႉ ဝၢၼ်ႈၵွင်းၶႃး ၵေႃႉဢၼ်ပဵၼ်ၸၢႆးဢၢႆႈမႃႉၵမ်ၼႆႉၼေႃႈ ပဵၼ်ၽူႈၼင်ႈလုမ်းဝႆႉ ၸီႉသင်ႇ ႁႂ်ႈသၢင်ႈငိုၼ်းၸွႆႈထႅမ် တႃႇ 1116,000 ပျႃး။ မၢင်ဝၢၼ်ႈၵေႃႈလႆႈသႂ်ႇပၼ်ယဝ်ႉၼႆႉၼေႃႈ မၢင်ဝၢၼ်ႈၵေႃႈပႆႇလႆႈသႂ်ႇပၼ်ၼႆႉ ဢၼ်ၼႆႉၶႃႈ။ သိုၵ်းၵူၼ်းမိူင်းၼႆႉၼေႃႈ ပျီႇတူႉၸိတ်ႉၼႆႉၼေႃႈ မိူင်းယေႃၼႆႉၼေႃႈ ဢၼ်ၼႆႉၶႃႈ ဢဝ်လႅဝ်းၼႆႉၼေႃႈ မႃးၽၼ်း ပေႃႈမႄႈၵူၼ်းမိူင်းၼႆႉၼေႃႈ ပေႃးလႆႈမၢတ်ႇၸဵပ်းႁၢဝ်ႈႁႅင်း သိုၵ်းၵူၼ်းမိူင်းၼႆႉၼေႃႈ ပေႃႈမႄႈၵူၼ်းမိူင်း သမ်ႉဢမ်ႇလႆႈပိုင်ႈလႆႈဢိင်ၼႆႉၼေႃႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်း လႆႈတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၸွမ်းၼႆႉၼေႃႈ သမ်ႉတေမီးဝႆႉႁဵတ်းသင်ႁႃႉ သိုၵ်းၵူၼ်းမိူင်း ပေႃႈမႄႈၵူၼ်းမိူင်းၼႆႉၼေႃႈ ဢမ်ႇလႆႈပိုင်ႈလႆႈဢိင်ၼေႃႈ ဢမ်ႇလႆႈဢႃးၵူဝ်း ဢမ်ႇလႆႈၸႂ်ယႂ်ႇႁႃႉ ၼၼ်ႉတေမီးဝႆႉႁဵတ်းသင်ႁႃႉ ပီႈၼွင်ႉၽူႈပၼ်ႁႅင်း မိူၼ်ၼင်ႇႁဝ်းၶႃႈ ဢမ်ႇမီးငိုၼ်းၵေႃႈ မႃးယွၼ်းပေႃႈမႄႈၵူၼ်းမိူင်း၊ ဢမ်ႇမီးၶဝ်ႈၵေႃႈ ယွၼ်းပေႃႈမႄႈၵူၼ်းမိူင်း ဢၼ်ၼႆႉႁႃႉ။ ဢမ်ႇမီးသင်ၵေႃႈ မႃးယွၼ်းပေႃႈမႄႈၵူၼ်းမိူင်း၊ သမ်ႉတေမႃးၶႃႈမႃးႁႅမ် ပေႃႈမႄႈၵူၼ်းမိူင်း။ ဢၼ်ၼႆႉ မၼ်းၶႅမ်ႉလႅပ်ႈယူႇၶႃႈႁႃႉၼႆႉၼေႃႈ၊ ဢမ်ႇၶႅမ်ႉလႅပ်ႈႁႃႉ။ ၵွပ်ႈၼၼ်လႄႈၼႆႉ လူဝ်ႇလႆႈသၢၼ်ၶတ်း ႁၢဝ်ႈႁၢဝ်ႈႁႅင်းႁႅင်းၼႆႉၼေႃႈ။ ၸုမ်းသိုၵ်းတီႈဢၼ်ၼႆႉၼေႃႈ ဢမ်ႇႁၵ်ႉပေႃႈမႄႈၵူၼ်းမိူင်း ဢၼ်ၼႆႉႁႃႉ။ သိုၵ်းၵူၼ်းမိူင်းၼႆႉၼေႃႈ ၵူၺ်းၵႃႈ ဢမ်ႇႁၵ်ႉပေႃႈမႄႈၵူၼ်းမိူင်း လူဝ်ႇလႆႈသၢၼ်ၶတ်းၶႃႈ သိုၵ်းၸိူဝ်းၼႆႉၼႆႉၼေႃႈ။ သၢၼ်ၶတ်းႁၢဝ်ႈႁၢဝ်ႈႁႅင်းႁႅင်း ယႃႇပေပၼ်ႁႅင်းၶဝ်ၼႆႉၼေႃႈ။ ငိုၼ်းၵေႃႈ ဢမ်ႇလူဝ်ႇသႂ်ႇပၼ်ၼႆႉၼေႃႈ၊ သႂ်ႇပၼ်ၵေႃႈ ၶိုၼ်းမႃးပေႃႉမႃးႁႅမ် မႃးၶႃႈပေႃႈမႄႈၵူၼ်းမိူင်းၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇပေႃးၶႅမ်ႉလႅပ်ႈၼႆႉၼေႃႈ၊ ဢမ်ႇလူဝ်ႇပၼ်ႁႅင်းၶဝ်ၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ။ မိူဝ်ႈၼႆႉ ႁဝ်းၶႃႈ တေလႆႈႁၼ်ၼႆႉၼေႃႈ လိၵ်ႈပိုၼ်ၽၢဝ်ႇၶွင် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၼႆႉၼေႃႈ SSPP ၶူဝ်းၶဵဝ်ဝၢၼ်ႈႁႆး ဢမ်ႇႁူႉဝႃႈ ပဵၼ်လိၵ်ႈပိုၼ်ၽၢဝ်ႇ ဢၼ်တႄႉမၼ်းႁိုဝ် ဢၼ်ပွမ်မၼ်းႁိုဝ်ၼႆႉၼေႃႈ။ သင်ဝႃႈ ပဵၼ်ဢၼ်ပွမ်ၼႆၵေႃႈ တေလီယူႇၼႆႉၼေႃႈ။ သင်ဝႃႈ ပဵၼ်ဢၼ်တႄႉမၼ်း တေဢမ်ႇပေႃးၶႂ်ႈလီႁႃႉ။ ၵွပ်ႈသင်ၼႆ မိူဝ်ႈလၢႆဝၼ်းပူၼ်ႉမႃးၼႆႉ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၵေႃႈတေလႆႈႁၼ်ၼႆႉၼေႃႈ ၸုမ်းသိုၵ်းဢူၺ်းလီပွတ်းႁွင်ႇ သၢမ်ၸုမ်းၼႆႉၼေႃႈ TNLA၊ MNDAA လႄႈ သိုၵ်းရၶႅင်ႇ AA ၼႆႉၼေႃႈ ၵမ်ႉထႅမ်ၼႆႉၼေႃႈ လုမ်းၵမ်ႇၽႃႇၶဝ်ၼႆႉၼေႃႈ လုမ်း ICJ ၼႆႉၼေႃႈ ICC ၼႆႉၼေႃႈ တေလုမ်း တေဢၼ် တေပၼ်တၢမ်ႇတၢင်းၽိတ်း သိုၵ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ ႁႂ်ႈဢဝ်တၢင်းၽိတ်း ၵပ်းသိုၵ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ ပိူၼ်ႈၵမ်ႉထႅမ်ၵူၼ်းၼွၵ်ႈမိူင်းၼႆႉၼေႃႈ လုမ်းၵမ်ႇၽႃႇၶဝ်ၼႆႉၼေႃႈ ICC လႄႈ ICJ လႄႈ ICC ၼႆႉၼေႃႈ ဢၼ်ၼႆႉႁႃႉ ပိူၼ်ႈဢဝ်ၶေႃႈပိုၼ်ၽၢဝ်ႇၼႆႉၼေႃႈ ၵမ်ႉထႅမ် လုမ်းၵမ်ႇၽႃႇၼွၵ်ႈမိူင်းၼႆႉၼေႃႈ မိူဝ်ႈလၢႆဝၼ်းပူၼ်ႉမႃး ႁဝ်းၶႃႈၵေႃႈတေလႆႈႁၼ်ဝႆႉယူႇၼႆႉၼေႃႈ။ ၵူၺ်းၵႃႈ ထိုင်မႃးဝၼ်းမိူဝ်ႈၼႆႉၼႆႉၼေႃႈ ႁဝ်းၶႃႈလႆႈႁၼ်လိၵ်ႈပိုၼ်ၽၢဝ်ႇ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၼေႃႈ တီႈဢၼ်ၸွမ်သိုၵ်းပၢင်ၽႃႉဢွၼ်ႁူဝ်ၼႆႉၼေႃႈ လႆႈ ဢွၵ်ႇၶေႃႈပိုၼ်ၽၢဝ်ႇဝႃႈ ၵမ်ႉထႅမ် ၼၢင်းယွမ်ၼႆႉ ၼၢင်းဢွင်ႇသၢၼ်းသူႉၵျီႇၼႆႉၼေႃႈ ၼႆႉႁႃႉ။ သင်ဝႃႈပဵၼ်လိၵ်ႈပိုၼ်ၽၢဝ်ႇဢၼ်တႄႉမၼ်းၼႆၵေႃႈ တေလႆႈဝႃႈပဵၼ်လွင်ႈယုပ်ႈယွမ်း ၶွင်တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ။ ႁဵတ်းသင်လႄႈဝႃႈပဵၼ်လွင်ႈယုပ်ႈယွမ်း မိူၼ်ၼင်ႇၸၢဝ်းၶိူဝ်းဢွၼ်ႇၶဝ်ၼႆႉၼေႃႈ သိုၵ်းလွႆ TNLA ၼႆႉၼေႃႈ သိုၵ်းၵူဝ်းၵၢင်ႉ MNDAA လႄႈ သိုၵ်းရၶႅင်ႇ AA ပိူၼ်ႈသၢၼ်ၶတ်းႁႃႉ ပိူၼ်ႈပၼ်ႁႅင်း ပိူၼ်ႈၵမ်ႉထႅမ်လုမ်းၼွၵ်ႈမိူင်းၼႆႉၼေႃႈ လုမ်းၵမ်ႇၽႃႇၼႆႉၼေႃႈ ICJ ၼႆႉၼေႃႈ ႁႂ်ႈဢဝ်တၢင်းၽိတ်း တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ။ ၵူၺ်းၵႃႈ သင်ဝႃႈတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၼေႃႈ သမ်ႉဝႃႈတေၵမ်ႉထႅမ်ပၼ် တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ တီႈဢၼ်မႃးၶႃႈတၢႆလူလၢႆၼႆႉၼေႃႈ မႃးပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆး တင်းသဵင်ႈတင်းမူတ်းႁႃႉ။ မိူၼ်ၼင်ႇပီႈၼွင်ႉၸၢဝ်းၶိူဝ်းရူဝ်ႇႁိၼ်ႇၵျႃႇၼႆႉၼေႃႈ တီႈဢၼ်ထုၵ်ႇတပ်ႉသိုၵ်းမၢၼ်ႈၶဝ်ၼႆႉၼေႃႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၼႆႉၼေႃႈ ၶႃႈတၢႆလူလၢႆၼႆႉၼေႃႈ ၵူၼ်းမိူင်းၶဝ်ၼႆႉၼေႃႈ သမ်ႉပေႃးလႆႈပၢႆႈ လႆႈၼီၵႂႃႇယူႇမိူင်း ဘင်ႇၵလႃးတဵတ်ႉ ၼပ်ႉႁူဝ်သႅၼ်မၼ်းၼႆႉၼေႃႈ။ ယွၼ်ႉၼႆလႄႈၼႆႉ သိုၵ်းၵမ်ႇၽႃႇပိူၼ်ႈ တေပၼ်တၢမ်ႇတၢင်းၽိတ်း တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ။ ၵူၺ်းၵႃႈ သင်ဝႃႈႁဝ်းၶႃႈသမ်ႉတေမႃးၵမ်ႉထႅမ်ပၼ်ၼႆႉၼေႃႈ ဝႃႈ ၵမ်ႉထႅမ်ပၼ်သိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ ဢၼ်ၼႆႉၵေႃႈ ႁဝ်းၶႃႈပဵၼ်လွင်ႈတၢင်း ယုပ်ႈယွမ်းၶွင်ပီႈၼွင်ႉတႆးႁဝ်းၶႃႈတႄႉတႄႉၼႆႉၼေႃႈ။ သင်ဝႃႈၶႃႈ မႃးၵမ်ႉထႅမ်ပၼ်ၶဝ်ၼႆႉၼေႃႈ တၢင်းတီႈလီၵေႃႈ ဢမ်ႇၵမ်ႉထႅမ်ၼႆလီယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ႁၼ်ဝႆႉၼႂ်းၾဵတ်ႉပုၵ်ႉၼေႃႈ ပဵၼ်ၶၢဝ်ႇသူဝ်ႇသျႄႇဢွၼ်ႇလၢႆး ဢမ်ႇႁူႉဝႃႈပဵၼ်လိၵ်ႈပိုၼ်ၽၢဝ်ႇဢၼ်တႄႉမၼ်း ႁိုဝ်ဝႃႈဢၼ်ပွမ်မၼ်းၼႆႉၼေႃႈ။ သင်ဝႃႈပဵၼ်လိၵ်ႈပိုၼ်ၽၢဝ်ႇဢၼ်ပွမ်မၼ်းၼႆၵေႃႈ ဢမ်ႇပဵၼ်သင်ၼႆႉၼေႃႈ။ သင်ဝႃႈပဵၼ်လိၵ်ႈပိုၼ်ၽၢဝ်ႇဢၼ်တႄႉမၼ်းၼႆႉၼေႃႈ ပဵၼ်ၶွင်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၼႆႉ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈတၢင်း ယုပ်ႈယွမ်းၶွင်တပ်ႉသိုၵ်းၸိုင်ႈတႆးႁဝ်းတႄႉတႄႉၼႆႉၼေႃႈ။ ၵွပ်ႈဝႃႈႁဝ်းၶႃႈ ဢမ်ႇတူၺ်းပိူၼ်ႈၼႆႉၼေႃႈ ဢမ်ႇလဵပ်ႈႁဵၼ်းတူၺ်း ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းလီလီၼႆႉၼေႃႈ။ ႁဝ်းၶႃႈ ပဵၼ်ပီႈၼွင်ႉတႆးၵေႃႈ လူဝ်ႇပၼ်ႁႅင်းတႆး လူဝ်ႇၵမ်ႉထႅမ်တႆး လူဝ်ႇမေႃႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်းၼႆႉၼေႃႈ။ ဢမ်ႇၸႂ်ႈဝႃႈ တေၵႂႃႇၵမ်ႉထႅမ်ပၼ်ၼေႃႈ ၸၢဝ်းၶိူဝ်းပိူၼ်ႈလႄႈ တေၵႂႃႇႁၵ်ႉၸၢဝ်းၶိူဝ်းပိူၼ်ႈၼႆႉ ဢၼ်ၼႆႉၵေႃႈ ၶႂ်ႈၽၢၵ်ႇဝႆႉၼႆႉၼေႃႈ။ ၶမ်ႈၶိုၼ်းၼႆႉၼႆႉ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းလိုဝ်ႈဝႆႉၵွၼ်ႇၼႃႇ။ ၸင်ႇၵွႆႈမႃး ထူပ်းမႃးၺႃးၵၼ်ထႅင်ႈဝၼ်းၼႃႈ။ မႂ်ႇသုင်ၶႃႈ။